မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉမႃးႁူပ်ႉထူပ်းၵၼ်တင်းႁွမ်ၼူၼ်းၼႆႉ တင်းမုၼ်းမုၼ်းၼႆႉၶႃႈၼေႃႈ။ ႁဝ်းၵႂႃႇလႄႇၵၼ်တီႈဝတ်ႉဢိၼ်းထၶိၼ်ၼႆႉၶႃႈၼေႃႈ သတူးမိူင်းၼႆႉၶႃႈ။ ယဝ်ႉၵေႃႈလႄႇပႃးၵၢတ်ႇ ထၼူၼ်ၵူၼ်းတိူၼ်းၼႆႉၶႃႈၼေႃႈ ၽၵ်းတူတႃႈၽႄၼႆႉၶႃႈ။ ၵေႃႈ ဢၼ်ၼႆႉထိုင်တီႈဝတ်ႉယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃး ၶဝ်ႈၵႂႃႇတီႈၼႂ်းဝတ်ႉ ႁဝ်းမႃးဝႆႈၽြႃးၸွမ်းၵၼ်ၼႆႉၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းတီႈပႆႇယၢမ်ႈမႃးဝႆႈတီႈဝတ်ႉၼႆႉၼႆႉ ပီႈၼွင်ႉၶဝ် မိူင်းတႆးႁိုဝ် ဢမ်ႇဝႃႈ တီႈမိူင်းထႆးၼႆႉၼႆႉၶႃႈၼေႃႈ ႁဝ်းၵေႃႈမႃးဝႆႈၽြႃးၸွမ်းၵၼ် ၵေႃႈတေလႆႈၵုသူဝ်ႇၸွမ်းၵၼ်ၼႆႉၶႃႈၼေႃႈ။ ၵေႃႈဢမ်ႇလႆႈမႃးၵေႃႈ မိူၼ်ၼင်ႇဝႃႈလႆႈမႃးယဝ်ႉ မိူၼ်ၼင်ႇႁဝ်းလႆႈမႃးဝႆႈၽြႃးၸွမ်းၵၼ်ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ထိုင်ယဝ်ႉၶႃႈ။ ႁဝ်းၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼေႃႈ ၶဝ်ႈၵႂႃႇဝႆႈၽြႃးတၢင်းၼႂ်းၸွမ်းၵၼ်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈပဵၼ်ဝၼ်းဢွၵ်ႇဝႃႇၼႆႉၶႃႈၼေႃႈ ၵေႃႈပဵၼ်ဝၼ်းဢႃးတိတ်ႉၸွမ်းၼႆႉၶႃႈၼေႃႈ ပဵၼ်ဝၼ်းဢႃးတိတ်ႉ ၵၢင်ၶမ်ႈၼၼ်ႉၶႃႈၼႃႇၼေႃႈ ဝၢႆးဝၼ်းၶႃႈ။ ဢေႃႈၶႃႈ ႁဝ်းမႃးဝႆႈၽြႃးၸွမ်းၵၼ်ၼႆႉၶႃႈၼေႃႈ သပၢႆးလီၶႃႈ။ မုၼ်းမုၼ်း မုၼ်းမုၼ်း မုၼ်းမုၼ်းၵေႃႈ သႃႇထုၸွမ်း မုၼ်းမုၼ်းၵေႃႈ သႃႇထုၸွမ်း။ ပႆ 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 မုၼ်းမုၼ်း ပႆယဝ်ႉ။ ဢေႃႈ မုၼ်းမုၼ်း ပႆ မႄႈမႄႈ မႃးသႂ်ႇငိုၼ်းလူး မုၼ်းမုၼ်း။ ၵေႃႈ ဢၼ်ၼႆႉၵေႃႈ သႂ်ႇငိုၼ်းလူး တွၼ်ႈတႃႇၸႂ်ႉတီႈၼႂ်းဝတ်ႉၼႆႉ ၵူႈၸႂ်ႉၵူႈလွင်ႈလွင်ႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇငိုၼ်းလူးထႅင်ႈ တႃႇတေ ဢေႃႈၶႃႈ ဢၼ်ၼႆႉၶႃႈၼေႃႈ တႃႇတေဢဝ်သႂ်ႇငိုၼ်းလူးသေ ဢဝ်တဵၼ်းၵႂႃႇတႂ်ႈတဵၼ်းၼႆႉၶႃႈၼေႃႈ။ လုၵ်ႈဝၼ်းသင် လုၵ်ႈဝၼ်းသင်ၼႆႉၵေႃႈ မီးဝႆႉယဝ်ႉၼႆႉၶႃႈၼေႃႈ။ ႁဝ်းၵေႃႈလိူၵ်ႈဢဝ်တီႈပဵၼ်လုၵ်ႈဝၼ်းႁဝ်း တႂ်ႈတဵၼ်းၼႆႉ ၵူၺ်းၵႃႈႁဝ်းဢမ်ႇတႂ်ႈယဝ်ႉ မိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတေမီးပႃးထႅင်ႈ ဢၼ်တီႈလုၵ်ႈဝၼ်းႁဝ်းၼႆႉၶႃႈၼေႃႈ။ ဢၼ်ၼႆႉ မုၼ်းမုၼ်း ပဵၼ်လုၵ်ႈဝၼ်းဢင်းၵၢၼ်းၼႆႉၶႃႈ ဢိင်ႇၵႃႇၼႆႉၶႃႈၼေႃႈ။ ၵေႃႈသႂ်ႇငိုၼ်းလူးတီႈဢိင်ႇၵႃႇၼႆႉၶႃႈၼေႃႈ။ ၽႂ်ပဵၼ်လုၵ်ႈဝၼ်းသင်ၼႆႉၵေႃႈ သႂ်ႇတီႈၼၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးထႅင်ႈ တၢင်းၼႂ်းသမ်ႉ သၢင်ႇၵၢၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇငိုၼ်းလူး ၵေႃႈဢဝ်တႅမ်ႈၸိုဝ်ႈႁဝ်းၼိူဝ်သၢင်ႇၵၢၼ်း။ သၢင်ႇၵၢၼ်းၼႆႉၵေႃႈ တွၼ်ႈတႃႇတေၵႂႃႇမႆႈၼႆႉၶႃႈၼေႃႈ။ တွၼ်ႈတႃႇတေမႆႈၵွင်းမူးၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းဢမ်ႇတႅမ်ႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးလႄႇၵၢတ်ႇၵၼ်ၶႃႈ။ ၵၢတ်ႇတၢင်းဝတ်ႉၵေႃႈ ၸပ်းၵၼ်ဝႆႉၵူၺ်းၼႆႉၶႃႈၼေႃႈ။ ၵၢတ်ႇတီႈၼႆႈ မၼ်းတေမီးဝၼ်းဢႃးတိတ်ႉဝၼ်းလဵဝ် ယဝ်ႉၵေႃႈ မၼ်းတေမီးၶၢဝ်းယၢမ်း ဝၢႆးဝၼ်းၵၢင်ၶမ်ႈ ၸိူဝ်းၼႆႉၵူၺ်းၼႆႉၶႃႈၼေႃႈ။ ၵူႈၸၢဝ်းၶိူဝ်း ပိူၼ်ႈၵေႃႈတေမႃးလႄႇၵၢတ်ႇၵၼ်တီႈၼႆႈၼႆႉၶႃႈ။ ပေႃးဝႃႈမႃးလႄႇၵဵင်းမႆႇ ပိူၼ်ႈၵေႃႈတေၶႂ်ႈလႆႈမႃးလႄႇတီႈၵၢတ်ႇၽၵ်းတူတႃႈၽႄဢၼ်ၼႆႉ တီႈဝၼ်းဢႃးတိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းမီးၶူဝ်းၶွင်လၢၵ်ႇလၢႆးၼႃႇၼႆႉ ပိူၼ်ႈၵေႃႈတေမႃးလႄႇၵၼ်တီႈၼႆႈၼႆႉၶႃႈၼေႃႈ။ ပေႃးဝႃႈမႃးၵဵင်းမႆႇ ႁႂ်ႈလႆႈမႃးတီႈၼႆႈၼႆႉၶႃႈၼေႃႈ။ ဝႃႈ ထၼူၼ်ၵူၼ်းတိူၼ်း တီႈၽၵ်းတူတႃႈၽႄၼႆႉၶႃႈၼေႃႈ။ မၼ်းမီးယူႇဝၼ်းဢႃးတိတ်ႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ် ဢၼ်တီႈၶိုၼ်ႈၶိုၼ်ႈၶႅင်ၶႅင် ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်တီႈႁဝ်းၶိုၼ်ႈၶိုၼ်ႈၶႅင်ၶႅင် မႃးႁဵတ်းၸႂ်ႉ ၼူတ်ႈၼူတ်ႈ မိပ်ႇမိပ်ႇ ၼူတ်ႈၼူတ်ႈ ၼၼ်ႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၶဝ်ႈမုၼ်းၶႃႈၼေႃႈ။ ၶဝ်ႈမုၼ်းတၢင်းၵိၼ် ၶွင်ဝၢၼ် ၶွင်ဝၢၼ်ၶွင်ထႆးၼၼ်ႉၶႃႈၼေႃႈ။ တၢင်းၵိၼ်ထႆး ၶွင်ဝၢၼ်ၸိူဝ်းၼႆႉၼႆၼၼ်ႉၶႃႈ။ ဢေႃႈၶႃႈ မီးလၢႆလၢႆသီ တူၺ်းၵေႃႈလႅပ်ႈဝၢၼ်ဝႆႉၼႆၵေႃႈ ဝၢၼ်တဵင်ႈၵေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဢၼ်တီႈမိူၼ်ပူႇၼၼ်ႉၶႃႈၼေႃႈ ႁေႃႇၵိၼ်ၼၼ်ႉ။ ဢၼ်ၼႆႉၶဝ်ႁေႃႇယဝ်ႉၵေႃႈ မႃးသဵပ်ႇမႆႉၵေႃႈ ၶၢႆၵမ်းလဵဝ်ၼႆၶႃႈၼေႃႈ။ မႅင်းၶမ်းၼႆၶႃႈ ဢၼ်တီႈမဵဝ်းပႆႇႁေႃႇၵေႃႈမီးယူႇၼႆၶႃႈၼေႃႈ။ မီးတၢင်းၵိၼ်လၢႆလၢႆမဵဝ်းၼႆၶႃႈၼေႃႈ။ ယဝ်ႉၵေႃႈမီးၶူဝ်းသင်ဝႃႈ ၸမ်ၸိူဝ်းၼႆႉၵေႃႈ မီးလၢၵ်ႇလၢႆးၼႃႇ မဵဝ်းမဵဝ်းၼႆၶႃႈၼေႃႈ။ တီႈၼႆႈၼႆႉ မိူဝ်ႈလဵဝ်တိုၵ်ႉၸဝ်ႉ တိုၵ်ႉၸဝ်ႉ တီႈၼႆႈၼႆႉ မိူဝ်ႈ ၶႃႈ တီႈၼႆႈၼႆႉ မိူဝ်ႈလဵဝ်ၼႆႉ တိုၵ်ႉၸဝ်ႉဝႆႉယူႇဢိတ်းၼႆႉ ၵူၼ်းတေႁၢင်ႈႁၢင်ႈဢိတ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မၼ်းတိုၵ်ႉႁႃပဵၼ်ၶဝ်ႈမႃး တၢင်းပၢႆမၼ်းၼႆႉၼၼ်ႉၶႃႈၼေႃႈ။ ၵမ်းပေႃးထိုင်တီႈတၢင်းၼႂ်းမၼ်းမႃးတႄႉ တေႁၼ်ၵူၼ်းၼမ်ႁႅင်းၼႆၶႃႈၼေႃႈ။ ဢေႃႈၶႃႈ ၵူၼ်းတေၼမ်ႁႅင်းၼႃႇၼႆၶႃႈၼေႃႈ။ မီးၶၢႆၵူႈမဵဝ်းၶႃႈ ၽႃႈဝႆ ၶူဝ်းၼုင်ႈတၢင်းမႆႈ ၸိူဝ်းၼႆႉၼေႃႈ တၢင်းၵိၼ်ၸပၢၼ်ႇ ၶဝ်ႈပၼ်ႈၸပၢၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶၢႆၶဝ်ႈပၼ်ႈၸပၢၼ်ႇ ၵူႈမဵဝ်းမဵဝ်းၼႆႉၶႃႈၼေႃႈ။ မၢင်ဢၼ်ၵေႃႈ 10 ဝၢတ်ႇ မၢင်ဢၼ်ၵေႃႈ ၵွၼ်ႈ 5 ဝၢတ်ႇ မၢင်ဢၼ်ၵေႃႈ ၵွၼ်ႈ 10 ဝၢတ်ႇၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၼႃႈတႃမၼ်းမိူၼ်ၼႆၼႆႉၶႃႈၼေႃႈ ၵေႃႈဝၢၼ်တႄႉ ဢရွႆႇတႄႉၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ၸွမ်းၸိူဝ်းၼႆႉၵေႃႈပဵၼ် ၶဝ်ႈပၼ်ႈၸပၢၼ်ႇမူတ်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉ မႃးထိုင်တီႈ လုၵ်ႉၶျိၼ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၵွၼ်ႈၵဵၼ်းၼႆႉၶႃႈ ၵွၼ်ႈၵဵၼ်းၼိူဝ်ႉမူၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေ ပိူၼ်ႈမႃးသိုဝ်ႉၵိၼ်ၼမ်ၼႃႇၼႆႉၶႃႈၼေႃႈ ယွၼ်ႉပိူဝ်ႈမၼ်းဝၢၼ် ၶဝ်ႁဵတ်းဝၢၼ်ၼႆႉၶႃႈ မၼ်းပဵၼ်ၼိူဝ်ႉလၢႆလၢႆၼႆႉၶႃႈၼေႃႈ မၼ်းပေႃးပႃးၸုင်ႇ ၵႃႈႁိုဝ်ၼႆၼၼ်ႉၶႃႈၼေႃႈ။ ၵေႃႈၶဝ်တေသႂ်ႇၽၵ်းဢေႈ ယဝ်ႉၵေႃႈသႂ်ႇၼမ်ႉၸိမ်ႈမၼ်းၼႆႉ ယဝ်ႉၵေႃႈသႂ်ႇ မီႇႁေႃႇၶူဝ်ထႅင်ႈၼႆႉၶႃႈၼေႃႈ။ ၵေႃႈမီးဝၢၼ် 40 ဝၢၼ် 30 ႁဵတ်းၼႆၼႆႉၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မီးၶၢဝ်းယၢမ်းၵၢင်ၶမ်ႈ 6 မူင်းယဝ်ႉၼႆႉၶႃႈၼေႃႈ။ ပိူၼ်ႈသေႃႇမႃးၼႆႉၶႃႈ ပိူၼ်ႈသေႃႇ ပိူၼ်ႈဝႃႈ မိူဝ်ႈလဵဝ်ၼႆႉ မီး 6 မူင်းယဝ်ႉ တေႁွင်ႉၶၢမ်ႇၸိူဝ်ႉၸၢတ်ႈယဝ်ႉၼႆၶႃႈၼၼ်ႉၶႃႈၼေႃႈ။ ပေႃးဝႃႈတၢင်းမိူင်းထႆးၼႆႉ ပေႃးဝႃႈႁွင်ႉၶၢမ်ႇၸိူဝ်ႉၸၢတ်ႈၼႆ ယူႇတီႈလႂ်ၵေႃႈယဝ်ႉ ပိူၼ်ႈၵေႃႈတေၼပ်ႉယမ်ၵၼ် ပိူၼ်ႈၵေႃႈတေၸုၵ်းဢႆႈ ဢမ်ႇတူင်ႉဢမ်ႇၼိုင်သင်ၼႆ ပိူၼ်ႈၵေႃႈတေ ထွမ်ႇၵႂၢမ်းၸိူဝ်ႉၸၢတ်ႈ ႁွင်ႉၵႂၢမ်းၸိူဝ်ႉၸၢတ်ႈၼႆ ၵမ်းၼိုင်ႈၼႆၼၼ်ႉၶႃႈၼေႃႈ။ မၼ်းတေမီးၶၢဝ်းယၢမ်းၵၢင်ၼႂ် 8 မူင်းလႄႈ ၵၢင်ၶမ်ႈ 6 မူင်းၼႆၶႃႈၼေႃႈ။ ၵေႃႈ ပိူၼ်ႈၵေႃႈတေဢမ်ႇတူင်ႉၼိုင်ၵၼ်ၼႆ ၵေႃႈတေႃႇထိုင်ၽဵင်ႇၵႂၢမ်းယဝ်ႉမႃးၵေႃႈ ပိူၼ်ႈၸင်ႇၵွႆႈတူင်ႉၼိုင်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ၸိူဝ်းပိူၼ်ႈပႆၵေႃႈ ပိူၼ်ႈၵေႃႈတေလိုဝ်ႈၵႂႃႇၵူႈၵေႃႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၽဵင်းၶျၢတ်ႈထႆးယဝ်ႉၼႆၵေႃႈ ဢွၼ်ၵၼ်ပႆၶိုၼ်း မိူၼ်ၵဝ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ တၢင်းလင်ၼႆႉၵေႃႈ ၵူၼ်းၸၢဝ်းၶိူဝ်းႁၢႆးၼႆၶႃႈ။ ဢေႃႈၶႃႈ ပႆလႄႇၸွမ်းၵၼ် မီးသင်လၢႆလၢႆၼႆ ၵမ်းၶိုၼ်းတေၼႄပၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၶႃႈ ၵေႃႈတေမီးပိူၼ်ႈမႃးႁွင်ႉၵႂၢမ်း ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ဢၼ်ႁွင်ႉၵႂၢမ်းၼႆႉၵေႃႈ မီးလၢႆလၢႆၵေႃႉၼႃႇၼႆၶႃႈၼေႃႈ။ ဢေႃႈၶႃႈ ႁွင်ႉၵႂၢမ်း ၼဵတ်းတိင်ႇသေႁွင်ႉၵႂၢမ်းၼႃႇၼေႃႈ။ ဢၼ်ၼႆႉၵေႃႈ ၶူဝ်းလုင်ႈတၢင်းဝႆႈ တၢင်းၵိၼ်တၢင်းယႅမ်ႉ ၶွင်ၸႂ်ႉၶွင်တိုဝ်းၼႆႉၵေႃႈ မီးၵူႈမဵဝ်းၼႆၶႃႈၼေႃႈ။ ၸွမ်းၸိူင်ႉၼႆၼႆႉ သိူဝ်ႈၶူဝ်းၵေႃႈ ဢၼ်တီႈၵူၼ်းၼွၵ်ႈမိူင်းၶဝ်ၵဵၵ်ႈၼၼ်ႉၼႃႇၼေႃႈ၊ ၶၢႆၶူဝ်းၶွင်တီႈၵူၼ်းၼွၵ်ႈမိူင်းၶဝ်ၵဵၵ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉ ပိူၼ်ႈၵၢတ်ႇတူၼ်းၵၢတ်ႇတၢၼ်း ၵၢတ်ႇတူၼ်း တၢင်းလဵၼ်ႈ ဢၼ်ၼႆႉၵေႃႈပဵၼ်ပီႇႁူၸိူဝ်းၼႆႉၼႆၶႃႈ၊ သွႆႈၶေႃး ဢၼ်သဵပ်ႇႁူၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထူင်ၼႆၶႃႈ၊ ဢၼ်တီႈဢဝ်မိုဝ်းသေႁဵတ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်သၢႆသႂ်ႇၶႅမ်ႇရႃႇၼႆၶႃႈၼေႃႈ၊ သၢႆသႂ်ႇၵွင်ႈၼႆၶႃႈ။ ၼႆႉၵေႃႈပဵၼ်ဢၼ်မတ်ႉႁူ ၸွမ်းၸိူဝ်းၼႆႉၼႆၶႃႈၼေႃႈ၊ ႁၢင်ႈလီႁၢင်ႈငဝ်းလၢႆလၢႆၼႆၶႃႈ၊ ၵေႃႈလီႁၵ်ႉပိူၼ်ႈၼႃႇၼႆၶႃႈၼေႃႈ။ သိူဝ်ႈၶူဝ်းၸွမ်းၸိူဝ်းၼႆႉၵေႃႈ ၵႃႈၶၼ်မၼ်းၵေႃႈ ဢမ်ႇၵႃႈ ဢမ်ႇပေႃးၼၼ်ႉၼေႃႈၶႃႈၼေႃႈ၊ ဢမ်ႇၵႃႈဢမ်ႇပေႃး မၼ်းၵေႃႈၼႃႇ သိုဝ်ႉယဝ်ႉ ထူင်ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ထူင် လၢၼ်ႉပိူၼ်ႈၵေႃႈ တိုၵ်ႉပိုတ်ႇယူႇၼႆၶႃႈၼေႃႈ။ ၾႆးၶႃႈ ၾႆးႁၢင်ႈလီၼၼ်ႉၶႃႈၼေႃႈ။ ဢေႃႈၶႃႈ တၢင်းၼႆႉၵေႃႈ ပဵၼ်မီး မိပ်ႇၼူတ်ႈၼႆၶႃႈ ဝႃႈၼႆ။ ၸိူဝ်းဢၼ်တီႈမိပ်ႇလင်ၵေႃႈမီး မိပ်ႇတိၼ်ၵေႃႈမီးၶႃႈၼေႃႈ။ ၼိုင်ႈၵေႃႉၼႆႉ 150 ၼႆၶႃႈဝႃႈ 150 တႄႉ လၢႆၸူဝ်ႈမူင်းတႄႉ ဢမ်ႇႁူႉၶႃႈ။ ၵိုင်ႇၸူဝ်ႈမူင်းၵူၺ်းၶႃႈယဝ်ႉ 150။ မၢင်ၸိူဝ်းၵေႃႈ ၼွၼ်းၼႄမိပ်ႇၵေႃႈမီးၼႆၶႃႈၼေႃႈ။ ၼွၼ်းၼႄမိပ်ႇ ၼွၼ်းၼႄၼူတ်ႈၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ၶႂ်ႈၼင်ႈၼႄ ၼူတ်ႈႁူဝ် ၼူတ်ႈဝႃႇ ၸိူဝ်းၼႆႉၵေႃႈလႆႈ။ မၢင်ၸိူဝ်းၵေႃႈ ၼူတ်ႈတိၼ် ၼူတ်ႈၶႅၼ် ၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ၶႃႈ ၼႆႉၵေႃႈပဵၼ်ၶူမ်းၾႆးၼႆၶႃႈၼေႃႈ။ ႁၢင်ႈလီၼႃႇၼႆၶႃႈ။ ၶႃႈ ဢၼ်ၼႆႉၵေႃႈပဵၼ် တီႈၶဝ်ၸၼ်ႁႃႁၢင်ႈၸိူဝ်းၼႆႉၶႃႈၼေႃႈ။ ႁၢင်ႈလီၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ၵေႃႈၶၢႆၵႃႈဝႆႉၵေႃႈၶႃႈၼၼ်ႉ ၸၼ်လႆႈႁၢင်ႈလီၼႃႇၶႃႈ။ ၸၢင်ႈ ႁၢင်ႈသင် ႁၢင်ႈသင်ၸိူဝ်းၼႆႉၶႃႈၼေႃႈ။ ၼၼ်ႉၶႃႈ။ ဢူဝ်ႈ တၢင်းၼႆႉ မၼ်းၶႅၼ်းႁၢင်ႈလီ ပဵၼ်မိူၼ်ၸိူင်ႉသၢႆၾႆးၼႆၶႃႈၼေႃႈ။ ဢၼ်ၼၼ်ႉမၼ်းၵၢတ်ႇၼမ်ႉၼႆၶႃႈၼေႃႈ။ တီႈၼႆႈၶိုဝ်းၼႆႉ ผู้ค้างจะสวมเสื้อสีแดง และโซนสุดท้าย โซนที่ 6 ผู้ค้างจะสวมเสื้อสีชมพู ในกรณีพลัดหลง ท่านสามารถสังเกตผู้ค้างตามสีเสื้อได้ ข้อที่ 7 ถนนคนเดินของเรามีจุดแลกเปลี่ยนเงินตราหรือตู้กดเงิน ท่านสามารถสอบถามเจ้าหน้าที่ หรือผู้ค้าถนนคนเดินได้ ข้อที่ 8 เรามีศูนย์อาหาร ซึ่งอยู่ในวัด ပိူၼ်ႈတိုၵ်ႉမႃးႁၢင်ႈႁႅၼ်းၼႆၶႃႈၼေႃႈ။ တႃႇတေႁွင်ႉၵႂၢမ်းၼႆၶႃႈ။ ႁၢင်ႈႁႅၼ်း တႃႇႁွင်ႉၵႂၢမ်း တိုၵ်ႉႁႃႁၢင်ႈႁႅၼ်းယူႇၼႆၶႃႈၼေႃႈ။ ၵီႇတႃႇ ပီႇ ပဝ်ႇပီႇ ၸိူဝ်းၼႆႉၵေႃႈမီးၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈတွႆႇၵီႇတႃႇ မၢင်ၸိူဝ်းၵေႃႈႁႂ်ႈပဝ်ႇပီႇၼႆၶႃႈၼေႃႈ။ ႁႂ်ႈၵွင် တေပဵၼ်ၸုမ်းၼႆႉၼႆၶႃႈ ဝၼ်းၼႆႉၼႆၶႃႈ။ ၵူၼ်းႁွင်ႉၵႂၢမ်းမၼ်းၵေႃႈပႃးၼႆၶႃႈၼေႃႈ။ ၵွင်ၶဝ်ၵေႃႈမီးဢၼ်လဵဝ်ၶႃႈၼေႃႈ။ ဢေႃႈၶႃႈ ၼႂ်းတီႈၼႆႈၼႆႉ ပဵၼ်ၼႂ်းၵၢင်မၼ်းဢိတ်းၼႆၶႃႈၼေႃႈ ၵၢင်ၵၢတ်ႇ ၵူၼ်းၼမ်ၼႃႇၼႆၶႃႈၼေႃႈ။ ၼၼ်ႉၶႃႈ တႃႇတေပႆၵႂႃႇၼႆႉၵေႃႈ ႁဝ်းလႆႈပႆၵႂႃႇလွႆးလွႆးၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းမီးၼမ်ၼႃႇၼႆၶႃႈ။ ႁဝ်းတေၵႂႃႇႁိပ်ႈႁိပ်ႈၼႅၼ်ႈၼႅၼ်ႈလႄႈ ပႆၵေႃႈဢမ်ႇလႆႈၼႆၶႃႈၼေႃႈ။ ၵူၼ်းၼမ်ၼႃႇၶႃႈလႄႈ ล้างมือด้วยเจลแอลกอฮอล์ทุกครั้งที่ท่านได้หยิบจับสิ่งของ เนื่องจากสถานการณ์ปัจจุบันยังมีผู้ติดเชื้ออยู่ และยังแพร่กระจายได้เร็ว เพื่อความปลอดภัยกับตัวของท่านเอง และบุคคลในครอบครัวที่ท่านรัก ข้อที่ 11 โปรดช่วยกันรักษาความสะอาด ท่านสามารถฝังทิ้งขยะได้ โดยเฉพาะร้านอาหารจากนักท่องเที่ยว เพื่อความสะอาด ၸမ်ႉၸိူဝ်းၼႆႉၵေႃႈ ၵႃႇတူၼ်း ၵႃႇတၢၼ်း ၵႃႇတူၼ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ၶဝ်ႈမုၼ်းၶႃႈ။ ၶဝ်ႈမုၼ်းၵေႃႈ ဢၢပ်ႇဝၢၼ် ဢၢပ်ႇမၼ်းတႄႉယဝ်ႉၼႆၶႃႈၼေႃႈ။ ၵေႃႈမၼ်းဝၢၼ်တႄႉတႄႉယူႇၼႆၶႃႈၼေႃႈ။ ၼိုင်ႈဢၼ် 10 ဝၢတ်ႇၼႆၶႃႈဝႃႈ ၶဝ်တႅမ်ႈဝႆႉ ชิ้นละ 10 บาท ၼႆၶႃႈဝႃႈ။ ဢၼ်ၼႆႉၵေႃႈပဵၼ် ၶဝ်ဝႃႈ ၵၽေႃႉပႃၼႆၶႃႈဝႃႈၼၼ်ႉ ၵၽေႃႉပႃ မၼ်းၶႂ်ႈဝႃႈ ဢသႃႇဢဵင်ႇပႃၼႆၶႃႈဝႃႈၼၼ်ႉ။ ဢေႃႈၶႃႈ ၵေႃႈတေမီး တီႈပိူၼ်ႈၸၼ်ႁၢင်ႈ သွႆးႁၢင်ႈၵူၼ်းၼၼ်ႉၶႃႈၼေႃႈ။ ပေႃးႁဝ်းၶႂ်ႈသွႆးၼႆၵေႃႈ ႁဝ်းၵေႃႈၼင်ႈၼႆၵေႃႈ ၶဝ်တေၸၼ်ပၼ်ၵမ်းလဵဝ်ၼႆၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႂ်ႈၸၼ်ႁၢင်ႈႁဝ်းၼႆၵေႃႈ ႁဝ်းၵေႃႈၼင်ႈၼႆ ႁႂ်ႈၶဝ်တူၺ်းၵေႃႈၸၼ်ၼၼ်ႉၼႆၶႃႈၼေႃႈ။ ၵေႃႈမီးလၢႆလၢႆၸဝ်ႈယူႇၼႆၶႃႈၼေႃႈ။ ၼႆၶႃႈ ပိူၼ်ႈၵေႃႈမႃးၸၼ်ၵၼ်ၼႆၶႃႈၼေႃႈ။ ၶႃႈ ဢၼ်တီႈမိူဝ်ႈၵႆႈၵေႃႈ ပဵၼ်ၸၼ်ႁၢင်ႈမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸၼ်ႁၢင်ႈမိူၼ်ၵၼ်ၼႆၶႃႈ။ ဢၼ်ၼႆႉပဵၼ် တူၺ်းၶႃႈလႄႈ ဢၼ်ၼႆႉပဵၼ်ၼမ်ႉႁွမ်ၼႆၶႃႈ။ ဢၼ်ႁွမ်ၼၼ်ႉၶႃႈၼႃႇၼေႃႈ။ ၽြႃးၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ သိူဝ်ႈယိုတ်ႈ တီႈပိူၼ်ႈယွမ်းသီႁၢင်ႈၵူၺ်းၵေႃႈမီးၼႆၶႃႈ။ ၶႃႈ ဢၼ်ၼႆႉၵေႃႈ ၸၼ်ႁၢင်ႈမိူၼ်ၵၼ်ၼႆၶႃႈၼေႃႈ။ ပေႃးၶႂ်ႈၸၼ်ၵေႃႈ မၼ်းၼင်ႈၼႆ ၸၼ်ၶႃႈ တေပႆႇယၢမ်ႈၸၼ်ၼႄ ဢမ်ႇႁူႉၵႃႈၶၼ်မၼ်းၼႆၶႃႈၼေႃႈ။ ၶႃႈ တၢင်းပုၼ်ႉၵေႃႈ မိူၼ်ၵၼ်ၵႅင်ႈၵဝ်ႇၶႃႈ ၵေႃႈတေပဵၼ်ၶၢႆၶွင် ၶွင်သင်ၶွင်သင် ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ သိူဝ်ႈၶူဝ်း တၢင်းၵိၼ်တၢင်းယႅမ်ႉ ၶွင်ၸႂ်ႉၶွင်တိုဝ်းၼႆႉ ၸိူဝ်းၼႆႉမိူၼ်ၵၼ်ၶႃႈ။ ထူင်ၼၼ်ႉၼႃႇ။ กับนักท่องเที่ยวเองนะครับ เชิญครับ ဢၼ်မတ်ႉႁူဝ်ၼႆႉၶႃႈၼေႃႈ ဢၼ်ၼႆႉ ဢၼ်မတ်ႉႁူဝ် ၼိုင်ႈဢၼ် 55 ဝၢတ်ႇၼႆႉၶႃႈဝႃႈ သွင်ဢၼ် 100 ၼႆႉၶႃႈ။ သိူဝ်ႈလၢႆး ဢၼ်ၼႆႉပဵၼ်သၢႆၵႅတ်ႇၼႆႉၶႃႈၼေႃႈ သၢႆၵႅတ်ႇ ၸွမ်းၸိူဝ်းၼႆႉၶႃႈ သၢႆၵႅတ်ႇငိုၼ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်မၢၵ်ႇမႆႉၶႃႈ မၢၵ်ႇမႆႉၼႆႉ ဢၼ်ၼႆႉ တၢင်းမိူင်းတႆးႁဝ်း ပႆႇယၢမ်ႈမီးၶႃႈၼေႃႈ ပႆႇယၢမ်ႈႁၼ်။ ဢၼ်ၼႆႉပဵၼ်မၢၵ်ႇႁူဝ်ၼႆႉၶႃႈၼေႃႈ။ ၵူၼ်းၼမ်ၼႃႇၼႆႉၶႃႈၼေႃႈ တၢင်းပုၼ်ႉဢမ်ႇပႆၵႂႃႇယဝ်ႉၼႆႉၶႃႈၼေႃႈ ပိူၼ်ႈၼၼ်ႉၼႆႉ။ Local vendor on this walking street are advised to provide them with bags for which you can drop off. ဢၼ်ၼႆႉၵေႃႈပဵၼ်သပျႃးၼႆႉၶႃႈဝႃႈ ဢၼ်ၼႆႉပဵၼ်သပျႃးၶႃႈ။ Wallet, backpack, camera, mobile phone. သပျႃး No alcohol consumption. ဢၼ်ၼႆႉၵေႃႈပဵၼ်သပျႃး ဢၼ်ၼႆႉသမ်ႉပဵၼ်ၵွင်ႇ ၶွင်သႂ်ႇသင်သႂ်ႇသင် ႁဝ်းၶႂ်ႈသိုဝ်ႉ ၶွင်သႂ်ႇသင်သႂ်ႇသင် ၶူတ်ႉတွၼ်ႈပၼ်ပိူၼ်ႈႁႃႉ သင်ႁႃႉၼႆ ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ၼၼ်ႉပဵၼ်လၢၼ်ႉပိူၼ်ႈၶၢႆယၢင်ၽြႃးၼၼ်ႉၶႃႈ မွၼ်ႁူဝ်ယၢင်ၽြႃးၶႃႈၼေႃႈ။ ဢၼ်ၼႆႉပဵၼ်ထူင်ၸိူဝ်းၼႆႉၼၼ်ႉၶႃႈၼေႃႈ ၶၢႆၼမ်ႉသူမ်ႈၵေႃႈမီးၼႆၶႃႈၼေႃႈ ၶၢႆၼမ်ႉသူမ်ႈ ၼမ်ႉမႃႇဝၢၼ်ၼႃႇ ဢဝ်ၼမ်ႉမႃႇဝၢၼ်ၶႃႈ။ ဢၼ်ၼႆႉသမ်ႉပဵၼ်ယမ်းၼႆၶႃႈ ယမ်းၵူႈမဵဝ်းမဵဝ်းၼၼ်ႉၶႃႈၼႃႇၼေႃႈ ၼႆႉၼႃႇ။ ပႃ ၵုင်ႈ မူယေႃး ၸိူဝ်းၼႆႉၵေႃႈ ယမ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉသမ်ႉပဵၼ် ၶျဝ်ႇၵူၺ်ႉ ဢၼ်ၼႆႉသမ်ႉပဵၼ်သင်ၶူဝ်ၼၼ်ႉ ဢၼ်ၼႆႉပဵၼ်ၶျဝ်ႇၵူၺ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်လုၵ်ႈၸိၼ်ႉၶႃႈၼေႃႈ။ တၢင်းၼႆႉတႄႉ တၢင်းမိူင်းထႆးၼႆႉတႄႉ မီးၼမ်ၼႃႇၼႆၶႃႈ။ ဢၼ်တီႈၼိုင်ႈ ၶၢႆလုၵ်ႈၸိၼ်ႉ သႆႈၵွၵ်ႇ ၸိူဝ်းၼႆႉၶႃႈၼႃႇ။ ပိင်ႈၼႆႉၶၢႆၵေႃႈမီး ၼိုင်ႈၼႆႉၶၢႆၵေႃႈမီးၼၼ်ႉ။ ဢၼ်ၼႆႉပဵၼ်သႆႈဢူဝ်ႇၼႆၶႃႈၼေႃႈ သႆႈဢူဝ်ႇၶႃႈ သႆႈဢူဝ်ႇၶႃႈ။ ၵေႃႈတေမီးသၢမ်တၢင်းၼႆၶႃႈၼေႃႈ သၢမ်တၢင်း သီႇတၢင်းဢႃႈ သီႇလႅမ်ႇဝႆႉၼၼ်ႉၼႃႇၼေႃႈ။ ပႆၵႂႃႇတၢင်းၼႆႉၵေႃႈမီး ပႆၵႂႃႇတၢင်းၼႆႉၵေႃႈမီး ၼၼ်ႉၶႃႈၼေႃႈ။ ဢၼ်ၼႆႉတၢင်းမိူဝ်ႈၵႆပႆၵႂႃႇမႃးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉမၼ်းပဵၼ်မိူၼ်ၼႆဝႆႉ တၢင်းပုၼ်ႉတၢင်းၼႆႉ တၢင်းၼႃႈတၢင်းလင်ၼႆၶႃႈၼေႃႈ။ ဢၼ်တီႈႁွင်ႉၵႂၢမ်းၼၼ်ႉ ပဵၼ်ၼႂ်းၵၢင်မၼ်းၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ဢီးမႅဝ်းမႅဝ်း မႅဝ်းမႅဝ်း။ ၶႃႈ သိူဝ်ႈၶူဝ်း ၸွမ်းၸိူဝ်းၼႆႉၼႆၶႃႈၼေႃႈ။ လီ ၼႃႈလီႁၵ်ႉ ဢၼ်ၼႆႉ ပိူၼ်ႈဢဝ်မိုဝ်းႁဵတ်းဢဝ်ၼႆၶႃႈ ၸွမ်းၸိူဝ်းၼႆႉ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မႃးၺႃးထႅင်ႈဝတ်ႉ ထႅင်ႈဝတ်ႉၼေႃႈ ၼႆၶႃႈၼေႃႈ။ ဝတ်ႉဢၼ်ၼႆႉၵေႃႈ သပၢႆးလီ ၼႆၶႃႈၼေႃႈ။ ၶႃႈ ဝတ်ႉ ႁဝ်းၶဝ်ႈၵႂႃႇတူၺ်းတၢင်းၼႂ်းဝတ်ႉၶႃႈၼေႃႈ။ ၶဝ်ႈၵႂႃႇတူၺ်းတၢင်းၼႂ်းဝတ်ႉၶႃႈ။ ဝတ်ႉဢၼ်ၼႆႉ ၼႆႉၼႃႇ သႃႇထုၸွမ်းၵၼ်ၶႃႈၼေႃႈ။ သႃႇထု သႃႇထု သႃႇထုၸွမ်းၵၼ်ၶႃႈ။ ၶႃႈ ႁဝ်းၶဝ်ႈၵႂႃႇတူၺ်းၼႂ်းဝတ်ႉၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ႁဝ်းမႃးသႃႇထု သႃႇထု သႃႇထုၸွမ်းၵၼ်ၼႆၶႃႈၼေႃႈ။ ၽၢင်လီၼႃႇၼႆၶႃႈ။ ဢွၵ်ႇဝတ်ႉမႃးယဝ်ႉၼႆၶႃႈၼေႃႈ။ ဢွၵ်ႇဝတ်ႉမႃးၵေႃႈ ပႆလႄႇမႃးတင်းဝၼ်းယဝ်ႉၼႆၶႃႈၼေႃႈ။ တွင်ႉၵွတ်ႇတွင်ႉမႆႈၶဝ်ႈမႃးၼႆၶႃႈၼေႃႈ။ ဢၼ်ၼႆႉပဵၼ်ၵုၼ်သပၢၼ်ႉၼႆၶႃႈ ဝၼ်းၼႃႇ ၵုၼ်သပၢၼ်ႉ။ ဢၼ်ၼႆႉပဵၼ်ၵူၼ်းၼွၵ်ႈမိူင်းၶဝ်ၶဵၵ်ႉသႂ်ႇၼႆႉ ၶဝ်ဢဝ်ၵၼ်မႃးၶၢႆၵၼ်ၼမ်ၼႃႇၼႆၶႃႈၼေႃႈ။ သိူဝ်ႈၸွမ်းၸိူဝ်းၼႆႉၶႃႈ။ ၼႆႉ သိူဝ်ႈမဵဝ်းၼႆႉ ပဵၼ်ၵူၼ်းၼွၵ်ႈမိူင်းသႂ်ႇလၢႆလၢႆဢဝ်ၼႆၶႃႈၼေႃႈ။ သိူဝ်ႈမဵဝ်းၼၼ်ႉၼၼ်ႉ ၶဝ်ၵဵၵ်ႉသႂ်ႇၼႆၼၼ်ႉၶႃႈၼေႃႈ။ တၢင်းၵိၼ် မၼ်းၼႆႉယၢင်ႇၼေႃႈ မၼ်းၼႆႉယၢင်ႇဝႃႈ ไปแล้ว ไม่รู้ แห่อะไรไม่รู้ ၵဝ်ႇၼႆႉၶႃႈၼေႃႈ ဢၼ်ၼႆႉၶဝ်ၼႆႉ သင်ၵေႃႈ ပိူၼ်ႈႁႄႇ ပိူၼ်ႈလဵၼ်ႈၸေႃႇ ႁႄႇ ႁိုဝ် ဢွၵ်ႇဝၢႆႇႁႄႇဢႃႈ ၵဝ်ႇၶႃႈ။ มาฟัง ล้านนา Acoustic Folk นะครับ ၼႆႉ မုၼ်းမုၼ်း မုၼ်းမုၼ်းၵေႃႈ သႂ်ႇၼႃႈၵၢၵ်ႇတင်းဝၼ်းၼႆႉၶႃႈၼေႃႈ။ ဢေႈ မႃးလႄႇ မုၼ်းမုၼ်းၵေႃႈ သႂ်ႇၼႃႈၵၢၵ်ႇႁေ ၵေႃႈဢမ်ႇတၵ်ႉသဵင်သင် သႂ်ႇၼႃႈၵၢၵ်ႇတင်းဝၼ်း။ ၵူၺ်းၵႃႈဝႃႈ ပေႃးၵူၼ်းဢႅၼ်ႇတႄႉ ဢူဝ်ႈ ဢႅၼ်ႇၵႂႃႇၵူႈတီႈယဝ်ႉၼႆၼေႃႈ။ ပေႃးၶဝ်လမ်းယွပ်ႈ မၼ်းၵေႃႈ ဢၼ်ၼၼ်ႉၼႃႇ မၼ်းႁၼ်ၵႃႇတူၼ်းဢၼ်ၼႆႉၼႆႉ မၼ်းၶႂ်ႈလႆႈ မၼ်းၵေႃႈဢဝ်တိုၵ်းတိုၵ်းဢဝ်ၼႃႇ။ မုၼ်းမုၼ်းၵိၼ်ၶဝ်ႈႁႃႉ၊ မုၼ်းမုၼ်းၵိၼ်ၶဝ်ႈသင် ႁႃႉ၊ မုၼ်းမုၼ်းၵိၼ်ၶဝ်ႈသင်ၶႃႈ။ ၵိၼ်သူႇၶျီႇဢႃႉ။ ဢေႃႈ။ ၼႆႉ မၼ်းပဵၼ်တၢင်းလဵၼ်ႈၼမ်ၼႃႇၼႃႇ။ ထၢႆႇယဝ်ႉမူတ်းဢႃႉ။ မၼ်းၵႆႉပိူၼ်ႈႁွင်ႉပရႃႇထဵတ်ႈထႆးသူယူႇၼႆႉ။ ယူႇတၢင်းၼႃႈၵေႃႈ ယူႇတၢင်းၵႂႃႇၵေႃႈ တၢင်းၼႃႈတၢင်း ဢၼ်ၼႆႉၵေႃႈပဵၼ် ပႃမိုၵ်းယၢင်ႈၼႆၶႃႈဝႃႈ ပႃမိုၵ်းပိင်ႈၼႆၶႃႈဝႃႈၼၼ်ႉ။ ဢၼ်ၼႆႉၶဝ်ၶၢႆပႃမိုၵ်းပိင်ႈၼႆၶႃႈဝႃႈ ၼႃႇ ပိင်ႈၶၢႆ။ ဢၼ်ၼႆႉႁႂ်ႈပဵၼ်မႅင်းၵပုၼ်းၼႆၶႃႈဝႃႈ မႅင်းၵပုၼ်းၼႆႉ ဢၼ်တီႈယူႇၼႂ်းပၢင်ႇလၢႆႇၶႃႈၼႃႇ ၶႃႈၵေႃႈဢမ်ႇႁူႉၵေႃႈ ဢၼ်ၼၼ်ႉပဵၼ်ၸိူင်ႉႁိုဝ်ၼႆ ၶႃႈၵေႃႈပႆႇယၢမ်ႈၵိၼ် ၶႃႈၵေႃႈဢမ်ႇပေႃးၵျိုၵ်ႈၵိၼ်ၼႃႇ။ ပႃမိုၵ်းလၢႆလၢႆၼႆႉၶႃႈၼေႃႈ။ ဢၼ်ၼႆႉပဵၼ်ပႃမိုၵ်းမဵဝ်းမဵဝ်းၼၼ်ႉၶႃႈၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ႁူဝ်တႄႇပိူၼ်ႈၼႆႉၶႃႈၼေႃႈ။ ဢၼ်ၼႆႉႁူဝ်တႄႇပိူၼ်ႈမႃးယူႇတီႈၼႆႈတႄႉၵေႃႈ ၶႅမ်ႉၼႃႇၶႃႈၼေႃႈ။ ယူႇတီႈၵၢတ်ႇၼႆႉတႄႉၵေႃႈ ၵၢၼ်ၵေႃႈတေၵႃႈၶႃႈယူဝ်ႉ ႁူဝ်တႄႇၼႆႉ။ ၶဝ်ႈပုၵ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶဝ်ႈပုၵ်ႉၸီႇ မိူၼ်ၸိူင်ႉတႆးႁဝ်းၼႆႉၶႃႈဝႃႈ။ ၶဝ်ႈပုၵ်ႉၸီႇ မိူၼ်ၸိူင်ႉတႆးႁဝ်းၵေႃႈ မီးၼိုင်ႈၶႅပ်း 10 ဝၢတ်ႇၼႆႉၶႃႈ။ ဢၼ်ၼႆႉတေပဵၼ်ၶဝ်ႈၸီႇၼႆႉၶႃႈၼေႃႈ။ ၶဝ်ႈၸီႇ ၶဝ်ႈဢၼ်ၼႆႉ ၶဝ်တႃးၶႆႇၼႆႉၶႃႈ တႃးၼမ်ႉၶႆႇၸီႇၼႆႉၶႃႈ။ ဢၼ်ၼႆႉၵေႃႈ ဢႅပ်ႇဝၢၼ်ၼႃႇၶႃႈ။ ၵေႃႈတွင်ႈပႆၶဝ်ႈမႃးမူတ်း ႁဝ်းမႃးသိုဝ်ႉၵိၼ်တူၺ်း ဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ။ မႃးပႂ်ႉၶဝ်ႁဵတ်းၼၼ်ႉၼႃႇ ၼၼ်ႉၼႃႇ ၶဝ်တေဢဝ်ၶဝ်ႈႁဵတ်းၼႆ ၸုမ်ႇတီႈၶႆႇၵၼ်ၼၼ်ႉၶႃႈၼေႃႈ။ ၸုမ်ႇၶႆႇ ယဝ်ႉၵေႃႈဢဝ်ၸီႇၶႃႈ။ ၵေႃႈၵူၼ်းမႃးပႂ်ႉသိုဝ်ႉၵေႃႈၼမ်ယူႇၼႆႉၶႃႈၼေႃႈ။ ၵေႃႈမႃး ႁဝ်းၵေႃႈတေမႃး ၵေႃႈၸီႇထႅင်ႈ ၸီႇထႅင်ႈ။ ၶဝ်ၸုမ်ႇလၢႆၵမ်းၵွၼ်ႇၶႃႈၼေႃႈ။ မိူဝ်ႈၵႆႈၼႆႉ ၸီႇယဝ်ႉၵမ်း မႃးၶိုၼ်းဢဝ်ၵႂႃႇၸုမ်ႇထႅင်ႈ ယဝ်ႉၵေႃႈမႃးၸီႇထႅင်ႈၼႆႉၶႃႈၼေႃႈ။ ဢူဝ်းႁူဝ်း တင်းမိူဝ်ႈလဵဝ်ၼႆႉ တွင်ႈမႆႈၶဝ်ႈမႃးမူတ်း ယဝ်ႉၵေႃႈ ၶႂ်ႈၵိၼ်ၶဝ်ႈမႃးမူတ်းၵေႃႈၶႃႈ။ ဢေႃႈၶႃႈ ၵမ်းၼႆႉ တေသိုဝ်ႉၵႂႃႇၵိၼ်တူၺ်းၼႆႉၶႃႈၼေႃႈ။ ဢေႃႈၶႃႈ မႃးၸိမ်းတူၺ်းၶႃႈ ၵိၼ်တူၺ်း မိူၼ်ႁိုဝ်ၼႆၶႃႈၼေႃႈ။ မၼ်းတေမီးဢၢႆႁွမ်ႁွမ် ႁွမ်ဢၢႆၶီႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၢႆၶႆႇၸွမ်း ၵေႃႈမိူဝ်ႈၵေႃႉလဵၵ်ႉလဵၵ်ႉၵေႃႈ ယၢမ်ႈၵိၼ်ယူႇ ၶဝ်ႈပၼ်ႇၶီႇ ၶဝ်ႈပၼ်ႇၶီႇၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼၼ်ႉၵေႃႈ မၼ်းတေတိုဝ်း ဢၼ်တီႈၶဝ်ၸုမ်ႇၶႆႇၼၼ်ႉၼၼ်ႉၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ၵျိူၵ်ႈၵိၼ်ၼႃႇၼႆၶႃႈၼေႃႈ။ မိူဝ်ႈၵေႃႉလဵၵ်ႉၼႆႉ မိူဝ်ႈၵေႃႉလဵၵ်ႉၼႆႉ မႄႈႁဝ်းၼႆႉၵေႃႈ တေပၼ်ႇၼႆႉၵေႃႈ ပၼ်ၵိၼ်ၼႆၶႃႈၼေႃႈ။ ၶႃႈ သိုဝ်ႉတင်းလုၵ်ႈၵိၼ်မႃး သိုဝ်ႉတင်းၵွၼ်ႈၵဵၼ်မႃးၵိၼ်ၶႃႈ။ ၵွၼ်ႈၵဵၼ်ၶဝ် မိူဝ်ႈၵႆႈၼၼ်ႉ ဢူၺ်း ၽဵတ်းဝႃႈၽဵတ်း ၵိၼ်ၵႂႃႇ မီးၽၵ်းဢေႈ။ ယဝ်ႉၵေႃႈ ၼမ်ႉၸိမ်ႈမၼ်းတေပဵၼ်သၢမ်ရူတ်ႉၼႆၶႃႈၼေႃႈ။ ၼမ်ႉၸမ်ႈမၼ်းၼႃႇ ၼမ်ႉၸမ်ႈမၼ်းပဵၼ်သၢမ်ရူတ်ႉၶႃႈ ၼမ်ႉၸမ်ႈမၼ်း ၶဝ် ၽဵတ်းတႄႉဝႃႈ ဢေႃႈ ဝၢၼ်ၵေႃႈဝၢၼ် ၽဵတ်းတႄႉ ဢေႃႈ။ ၼၼ်ႉမီးပႃးၽၵ်းၸွမ်းၶႃႈ။ รสชาติเป็นยังไง เหมือนหมูบด น้ำจิ้มสามรส ၼမ်ႉၸိမ်ႈပဵၼ်ၼမ်ႉၸိမ်ႈသၢမ်ရူတ်ႉၶႃႈ။ เผ็ด เปรี้ยว หวาน ယၢင်ႇမီးၽဵတ်း ယၢင်ႇမီးသူမ်ႈ လႄႈၵေႃႈမီးဝၢၼ် ၽဵတ်းၼႃႇၶႃႈ။ မၼ်းတေပဵၼ်သုပ်းၸဵပ်း ဢမ်ႇၵိၼ်ဢၼ်ၽဵတ်း။ ယၢၵ်ႇၵိၼ်။ ဢေႃႈၶႃႈ ပီႈၼွင်ႉၶဝ် ဢၼ်ၼႆႉၵေႃႈပဵၼ် ၶဝ်ႈၼဵဝ်မၢၵ်ႇမူင်ႈၼႆၶႃႈၼေႃႈ။ ၼႆႉၶႃႈ တီႈမိူင်းထႆး ၸိုဝ်ႈသဵင်ယႂ်ႇၼႆႉ ၼႆၶႃႈၼေႃႈ။ ၼႆႉၶႃႈ เท่าไหร่คะพี่ 40 บาท 40 บาท ၼႆၶႃႈၼေႃႈ။ ၼႆႉၶႃႈ ၶႃႈ သိုဝ်ႉဢၼ်ၼႆႉၵေႃႈ ၵိၼ်တီႈႁိူၼ်းၼႆၶႃႈၼေႃႈ။ 40 บาท ၼႆၶႃႈ။ ၼႆၶႃႈၼေႃႈ။ 40 บาทค่ะ။ ၶွပ်ႈၶုၼ်ၶႃႈ။ ဢေႃႈၶႃႈ သိုဝ်ႉမႃးယဝ်ႉၼႆၶႃႈၼေႃႈ။ ၶႃႈ သိုဝ်ႉမႃးယဝ်ႉ ၶဝ်ႈၼဵဝ်မၢၵ်ႇမူင်ႈ ၵႂႃႇမိူဝ်းၵိၼ်တီႈႁိူၼ်းၶႃႈ။ ဢေႃႈၶႃႈ ဝႆႉထူပ်းၵၼ်မႂ်ႇၼႆၶႃႈၼေႃႈ။ ယိၼ်းၸူမ်းၽူႈပၼ်ႁႅင်း တီႈတူၺ်းတေႃႇထိုင်ပေႃးမူတ်းၼႆၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ယူႇလီမၢၵ်ႈမီး ၵူႈၵေႃႉၵူႈၵူၼ်းၼႆၶႃႈ။ ႁွမ်ၼူၼ်း ယွၼ်းၽၢၵ်ႇထိုင်ပီႈၼွင်ႉၶဝ် ၵူႈၵေႃႉယူႇၶႃႈ။ ဝႆႉထူပ်းၵၼ်ထႅင်ႈ မိူဝ်းၼႃႈမႃးမႂ်ႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပၢႆႉပၢႆႉၶႃႈ။